ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈၵူႈၵေႃႉၶႃႈၼေႃႈ။ ယိၼ်းလီပၼ်ႁႅင်းၵၼ် ၵူတ်းလၢႆႉ ၵူတ်းသျႄး ၵူႈဝၼ်းၶႃႈၼေႃႈ။ ဢေႃႈၶႃႈ ၵေႃႉလႂ်သွၼ်တီႈၼႂ်းၾဵတ်ႉပုၵ်ႉၶႃႈၼေႃႈ ယႃႇပေလိုမ်းသျႄးဝႆႉၼႂ်းၾဵတ်ႉပုၵ်ႉတူဝ်ၸဝ်ႈၵဝ်ႇၶႃႈၼေႃႈ။ ဢေႃႈၶႃႈ ၵေႃႉလႂ်သွၼ်တီႈၼႂ်းယူႇထုပ်ႉသမ်ႉ ယႃႇပေလိုမ်းၵူတ်းတိတ်းတၢမ်းၵၼ်ၶႃႈၼေႃႈ။ ဢေႃႈၶႃႈ ၶေႃႈၼိုင်ႈၶႃႈၼေႃႈ ဢေသႂ်ႇၸႃႉ ၸႃႉဢေတၢင်ႇ ဝႃႉၽႅတ်ႈ ၸမ်ႈၼႃႈ ၸဵဝ်း၊ ၼႃႉၵၢႆၶိုၼ်ႈ ၸမ်ႈတႂ်ႈ ၼႆႉ၊ ၸဵဝ်းၼႆႉ၊ လႃႉတၢင်ႇၵႃႈၵႅၼ်ႇ လီ၊ ၸဵဝ်းၼႆႉလီ။ ပေႃးႁဝ်းဢၢၼ်ႇတူဝ်ၼႆႉ မႃးၶိုၼ်ႈၼႂ်းလင်ၼႆၶႃႈၼေႃႈ မၼ်းတေတွင်ႉငၢႆႈ ယဝ်ႉၵေႃႈ ႁဝ်းပေႃးႁၼ်ၵၼ်လႄႈၵေႃႈ မၼ်းတေဢၢၼ်ႇလႆႈၼႆၶႃႈၼေႃႈ။ လႃႉတိုတ်းသွင်တၢင်ႇ ဝႃႉၽႅတ်ႈ လိူဝ်၊ ၸဵဝ်းၼႆႉလီလိူဝ်။ ၼႃႉဢႃပွတ်း ၼႃႉၽႅတ်ႈ ၸမ်ႈတႂ်ႈ ၼႃႉဢႃပွတ်း ၼႃႉၽႅတ်ႈ ၸမ်ႈၼႃႈ ၼၢၼ်း၊ ၸဵဝ်းၼႆႉလီလိူဝ်ၼၢၼ်း။ ပေႃးဢၢၼ်ႇႁဵတ်းၼႆၶႃႈၼေႃႈ တူဝ်ငဝ်ႈၵေႃႈဢမ်ႇလိုမ်း တူဝ်ၼႂ်းၵၢင်ၵေႃႈဢမ်ႇလိုမ်းၶႃႈၼေႃႈ တူဝ်တၢင်းပၢႆၵေႃႈဢမ်ႇလိုမ်းႁဵတ်းၼႆၶႃႈ။ ပေႃးဢၢၼ်ႇၸိူင်ႉၼႆၶႃႈၼေႃႈ တေတွင်းဝႆးဢၢၼ်ႇဝႆးၶႃႈ။ ထႅဝ်သွင်ၶႃႈၼေႃႈ ၵႃႉဢႃပွတ်း ၼႃႉၽႅတ်ႈ ၸမ်ႈၼႃႈ ၵၢၼ်း၊ သႃႉ မႃႉၽႅတ်ႈ ၸမ်ႈတႂ်ႈ သမ်ႉ၊ ၵၢၼ်းသမ်ႉ၊ လႃႉတၢင်ႇၵႃႈၵႅၼ်ႇ လီ၊ ၵၢၼ်းသမ်ႉလီ၊ လႃႉတိုတ်းသွင်တၢင်ႇ ဝႃႉၽႅတ်ႈ လိူဝ်၊ ၵၢၼ်းသမ်ႉလီလိူဝ်၊ ထႃႉတိုတ်းသွင် ထူ၊ ၵၢၼ်းသမ်ႉလီလိူဝ်ထူ။ ထႅဝ်သၢမ်ၶႃႈ လႃႉတိုတ်းသွင် လူ၊ သႃႉ မႃႉၽႅတ်ႈ ၸမ်ႈတႂ်ႈ သမ်ႉ၊ လူသမ်ႉ၊ လႃႉတၢင်ႇၵႃႈၵႅၼ်ႇ လီ၊ လူသမ်ႉလီ၊ လႃႉတိုတ်းသွင်တၢင်ႇ ဝႃႉၽႅတ်ႈ လိူဝ်၊ လူသမ်ႉလီလိူဝ်၊ တႃႉတိုတ်းသွင် ငႄႈၽႅတ်ႈ ၸမ်ႈၼႃႈ တူၺ်း၊ လူသမ်ႉလီလိူဝ်တူၺ်း။ ၶေႃႈသီႇ ၵႃႉတိုတ်းသွင် ငႄႈၽႅတ်ႈ ၸမ်ႈၼႃႈ ၵူၺ်း၊ ၽႃႉၵၢင်ႈၵိင်ႇ ၽႂ်၊ ၵူၺ်းၽႂ်၊ ယႃႉဢႃယၵ်း ယႃႇ၊ ၵူၺ်းၽႂ်ယႃႇ၊ ဢေသႂ်ႇပႃႉ ပေ၊ ၵူၺ်းၽႂ်ယႃႇပေ၊ ၶႃႉဢႃပွတ်း ၼႃႉၽႅတ်ႈ ၸမ်ႈတႂ်ႈ ၶၢၼ်ႉ၊ ၵူၺ်းၽႂ်ယႃႇပေၶၢၼ်ႉ။ ၶေႃႈႁႃႈ ဢေသႂ်ႇပႃႉ ပေ၊ ယႃႉႁွႆႈ မႃႉၽႅတ်ႈ ၸမ်ႈၼႃႈ ယွမ်း၊ ပေယွမ်း၊ ၵႃႉဢႃပွတ်း ၼႃႉၽႅတ်ႈ ၸမ်ႈတႂ်ႈ ၵၢၼ်ႉ၊ ပေယွမ်းၵၢၼ်ႉ၊ ပႃႉ ၼႃႉၽႅတ်ႈ ပၼ်၊ ပေယွမ်းၵၢၼ်ႉပၼ်၊ သႃႉတိုတ်း မႃႉၽႅတ်ႈ ၸမ်ႈၼႃႈ သုမ်း၊ ပေယွမ်းၵၢၼ်ႉပၼ်သုမ်း။ ထႅဝ်ႁူၵ်းၶႃႈၼေႃႈ လႃႉတၢင်ႇၵႃႈၵႅၼ်ႇ လီ၊ လႃႉတိုတ်းသွင်တၢင်ႇ ဝႃႉၽႅတ်ႈ လိူဝ်၊ လီလိူဝ်၊ ၵႃႉဢႃပွတ်း ၼႃႉၽႅတ်ႈ ၵၢၼ်၊ လီလိူဝ်ၵၢၼ်၊ လႃႉတိုတ်း မႃႉၽႅတ်ႈ ၸမ်ႈၼႃႈ လုမ်း။ ပေႃးဝႃႈမိူၼ်ၵၼ်သွင်တူဝ်ၼႆၶႃႈၼေႃႈ ဢၢၼ်ႇၸွမ်းမိူၼ်ၵၼ်ၼႆၵေႃႈလႆႈယူႇၶႃႈ။ လႃႉတိုတ်း မႃႉၽႅတ်ႈ ၸမ်ႈၼႃႈ လုမ်း၊ လီလိူဝ်ၵၢၼ်လုမ်းလုမ်း၊ ယႃႉဢႃယႃ၊ လီလိူဝ်ၵၢၼ်လုမ်းလုမ်းယႃ။ ထႅဝ်ၼိုင်ႈၼိုင်ႈၵမ်းၶႃႈၼေႃႈ ၸဵဝ်းၼႆႉလီလိူဝ်ၼၢၼ်း။ ထႅဝ်သွင် ၵၢၼ်းသမ်ႉလီလိူဝ်ထူ။ ထႅဝ်သၢမ် လူသမ်ႉလီလိူဝ်တူၺ်း။ မိူၼ်ၸိူင်ႉဝႃႈ လူသမ်ႉလီလိူဝ်တူၺ်းၼႆၶႃႈၼေႃႈ ဢၢၼ်ႇလီၵႂႃႇလိူဝ်တူၺ်းၼႆၶႃႈၼေႃႈ။ ထႅဝ်သီႇ ၵူၺ်းၽႂ်ယႃႇပေၶၢၼ်ႉ။ ၶေႃႈႁႃႈ ပေယွမ်းၵၢၼ်ႉပၼ်သုမ်း။ ထႅဝ်ႁူၵ်း လီလိူဝ်ၵၢၼ်သမ်ႉ လီလိူဝ်ၵၢၼ်လုမ်းလုမ်းယႃ။ ၶေႃႈၼိုင်ႈၼိုင်ႈၵမ်းၶႃႈၼေႃႈ ၸဵဝ်းၼႆႉလီလိူဝ်ၼၢၼ်း၊ ၵၢၼ်းသမ်ႉလီလိူဝ်ထူ၊ လူသမ်ႉလီလိူဝ်တူၺ်း၊ ၵူၺ်းၽႂ်ယႃႇပေၶၢၼ်ႉ၊ ပေယွမ်းၵၢၼ်ႉပၼ်သုမ်း၊ လီလိူဝ်ၵၢၼ်လုမ်းလုမ်းယႃ။ ဢေႃႈၶႃႈ ထႅဝ်ၼိုင်ႈၼိုင်ႈၵမ်းၶႃႈၼေႃႈ ၸဵဝ်းၼႆႉလီလိူဝ်ၼၢၼ်း၊ ၵၢၼ်းသမ်ႉလီလိူဝ်ထူ၊ လူသမ်ႉလီလိူဝ်တူၺ်း၊ ၵူၺ်းၽႂ်ယႃႇပေၶၢၼ်ႉ၊ ပေယွမ်းၵၢၼ်ႉပၼ်သုမ်း၊ လီလိူဝ်ၵၢၼ်လုမ်းလုမ်းယႃ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ တီႈမႃးပၼ်ဢဵၼ်ႁႅင်းၵၼ် ၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈတီႈၵူႈလႅၼ်ၶႃႈ။